ၽွႆႈမႂ်းၼႆႉ ပေႃးမႂ်းဢမ်ႇပၼ်ၵဝ်လီလီ ၵဝ်တေၶိုၼ်းႁႂ်ႈမႂ်းပၼ်ၵဝ်လီၵႃႈ။ မီးယိင်းႁၵ်ႉလင် လၢၵ်ႈၽွႆႈၽူဝ်မႂ်းၼႆႉ မေႃသိမ်းမၼ်းၼႃႇ။ မူႇ ၵမ်ႇၽူႇ ယႃႇပေသင် မူႇ။ ၶိူဝ်းၽူဝ်မေးၼႆႉ ပဵၼ်ၽီတူဝ်လဵဝ်ၵၼ်ယဝ်ႉ။ ႁိူၺ်း ႁိူၺ်း။ ဢဝ်ၸိူင်ႉၼႆ ၵႂႃႇႁႃပႅတ်ႈႁိူၼ်းလူး။ ဢမ်ႇႁၼ်သင်ၶႃႈၸဝ်ႈ။ ပီႈ ယႃႇပေလၢတ်ႈ ယႃႇပေလၢတ်ႈ ပီႈ။ မႂ်းပီႈမႃးမႅၼ်ႈႁႅၼ်ႇ မႄႈႁၵ်ႉလင် ၵဝ်တေထၢမ်မႂ်း ပေႃးမၼ်းသုတ်း မႂ်းတေပၼ်ဢမ်ႇပၼ်။ ယႃႇပေဝႃႈ ၵဝ်တေပၼ်မႂ်းလၢၵ်ႈၽွႆး ၵဝ်တေဢဝ်သၢႆၸႂ်ၵဝ်ဝႆႉ လႅၵ်ႈပႅတ်ႈဢိူဝ်ႈ။ ဢိူဝ်ႈ ၼႆႉ မႂ်းတိုၵ်ႉဝႃႈၸိူင်ႉၼႆယူႇႁႃႉ။ ဢႃႈ ၸိူဝ်းၼႆႉ ႁိုဝ်မႄႈလူး။ လုၵ်ႈၸၢႆး။ ႁိူၺ်း ႁိူၺ်း။ လၢၵ်ႈၽွႆးၼႆႉ မီးတီႈႁႃးလုင်းလၢၼ်ၼႆ ႁဵတ်းႁိုဝ်ၵေႃႈ ဢၢႆႈၽၢႆးႁူႉဝႆႉယဝ်ႉ။ ပဵၼ်ႁိုဝ်ၵေႃႈ မၼ်းတေၶိုၼ်းမႃးႁိမ်ဢဝ်ႁဝ်းယူႇ။ ၵွပ်ႈၼႆလႄႈ ႁႃးလုင်းလၢၼ် လူဝ်ႇလႆႈဝႆႉၾၢင်ႉ ၶဵၼ်လူင်ဢၢႆႈၽၢႆးၼႆႉယူႇသေႇသေႇဢေႃႈ။ ၶႃႈၵေႃႈ ၶႂ်ႈထူပ်းႁၼ်ဢၢႆႈၽၢႆးၼၼ်ႉၼင်ႇၵဝ်ႇယဝ်ႉ။ ဝၼ်းၼိုင်ႈၸဝ်ႉၸဝ်ႉ မေႃႈၶဝ်ႈလႄႈၸရိတ်ႈ တေၶိုၼ်းၺႃးၵၼ်ယူႇၵႂႃႇ။ ၼႂ်းၶၢဝ်းယၢမ်း 30 ပီၼႆႉ ဢၼ်ၵဝ်ၵၢၼ်ႉၶတ်းၸႂ်သေ တႃႇတေလႆႈမႃးသႅင်ၵိုင်ႇမိူင်းၼႆႉ မိူဝ်ႈလဵဝ် ၵဝ်တေပွႆႇႁၢမ်းပႅတ်ႈလၢႆလၢႆယဝ်ႉႁႃႉ။ လွင်ႈၼႆႉတႄႉ ၵဝ်တိုၼ်းဢမ်ႇႁူတ်းလင်လႆႈယဝ်ႉ။ ဢေႃႈၶႃႈ မိူဝ်ႈပူၼ်ႉမႃး 10 ပီပၢႆၼၼ်ႉ ၵၼ်ယွပ်းလႆႈ ဢၢႆႈႁၢၼ်ၶႃႈဢိတ်းၵျၢင်ႉ မႃးၼႆသေတႃႉၵေႃႈ လၵ်ႉဝႆႉတႄႉ ၶႃႈဢမ်ႇလႆႈမႃး လုၵ်ႈၸၢႆးၶႃႈၼႆႉၵေႃႈ ႁၢႆၵႂႃႇသေမိူဝ်ႈၼၼ်ႉၶႃႈဢေႃႈ။ လၵ်ႉၽွႆးၼႆႉ မီးတီႈဢၢႆႈႁၢၼ်လႄႈဢၢႆႈသိူဝ်ၼႆ မႂ်းႁူႉမႃးၵေႃႈ ပေႃးႁိုင်ယဝ်ႉ ဢမ်ႇၸႂ်ႈႁႃႉ။ ႁဵတ်းသင် မႂ်းဢမ်ႇႁႃၶဝ်ႁၼ်လႆႈလႃႇ။ ၶဝ်မေႃလမ်လိၼ် မိၼ်ၶိုၼ်ႈၵၢင်ႁၢဝ်ၵႂႃႇႁႃႉ။ ပေႃးဢမ်ႇလႆႈမႃးလၵ်ႉၽွႆးၼႆ ႁဝ်းတေႁဵတ်းႁိုဝ်ၸူင်ၵွင်းမူးလႆႈလႃႇ။ ဢေႃႈ ၶႃႈတေၶိုၼ်းသိုပ်ႇၶတ်းၸႂ်ႁႂ်ႈမၼ်းလႆႈယူႇၶႃႈ။ ပွၵ်ႈၼႆႉတႄႉ ပေႃးမႂ်းဢမ်ႇလႆႈမႃးလၵ်ႉၽွႆးၼႆ လၢပ်ႇယူႇၼိူဝ်ၶေႃးယူႇတႂ်ႈ ဢမ်ႇႁၢင်ႉယဝ်ႉ ငိၼ်းႁိုဝ်။ ဢေႃႈ ဢေႃႈ ၶႃႈတေႁႂ်ႈမၼ်းလႆႈယူႇၶႃႈ။ ႁဝ်းလႆႈထူပ်းတၢင်းယၢပ်ႇၽိုတ်ႇမႃးယဝ်ႉၶႃႈ။ လႆႈထူပ်းတၢင်းယၢပ်ႇၽိုတ်ႇမႃးၸိူင်ႉႁိုဝ် ၵဝ်တေၸွႆႈထႅမ်မႂ်းယူႇၵႂႃႇ။ ဢမ်ႇၸႂ်ႈလွင်ႈတၢင်းၶႃႈ၊ ပဵၼ်လွင်ႈတႃႇတေၵႂႃႇၸူင်ၵွင်းမူးၶႃႈ။ ၼႃႈၵၢၼ်ဢၼ်ၼႆႉၵေႃႈ ၶႃႈႁဵတ်းဢမ်ႇပဵၼ်လႆႈမႃးဢိတ်းပွၵ်ႈ။ ၵွပ်ႈၼႆလႄႈ ၶုၼ်ၼၢင်းၸႂ်လမ်ဝႆႉတေႃႇၶႃႈဢေႃႈ။ ၵဝ်လၢတ်ႈဝႆႉဢမ်ႇၸႂ်ႈႁႃႉ၊ ပေႃးလႆႈလၵ်ႉၽွႆး ၸွင်ႇတေၸူင်လႆႈၵွင်းမူးၼႆ။ တႃႇတေဢဝ်လႆႈလၵ်ႉၽွႆးၼႆႉ ႁႃငိုၼ်းတၢင်းမၼ်းၵေႃႈဢမ်ႇပႆႇႁၼ်။ ၵမ်းၵွၼ်ႇလူး၊ ၽႂ်တေတူၺ်းပၼ်မႂ်းထႅင်ႈ။ ၵေႃႉၼႆႉပဵၼ်ဢၢႆႈသိူဝ်၊ ဢၢႆႈဢွၼ်ႇၼႆႉတႄႉ တေပဵၼ်လုၵ်ႈၸၢႆးဢၢႆႈႁၢၼ်ၵႂႃႇ။ ၶႃႈသွင်ၵေႃႉၼႆႉ ယူႇႁိူၼ်းလဵဝ်ၵၼ်ၼႃႇ။ ယူႇတႄႇသဵင်ႁွင်ႇဝၢၼ်ႈဝဵင်းၵဝ်ႇၼၼ်ႉၼႃႇ ၵႂႃႇႁႃၶႃႈသေ ဢဝ်လၢၵ်ႈၽွႆးမႃးႁႂ်ႈလႆႈဝႆးဝႆးလႄႈ။ မိူၼ်ၼင်ႇမေႃၽီလၢတ်ႈတႄႉ ပေႃးလုၵ်ႉတီႈပၢင်သဝ်း ၶီႇမႃႉၵႂႃႇတီႈဝဵင်းၵဝ်ႇ ၶၢဝ်းတၢင်းမၼ်းတေႁိုင် 2 ဝၼ်း။ မိူဝ်ႈပႆၵႂႃႇတီႈဝဵင်းၵဝ်ႇၼၼ်ႉ မေႃၽီဢဝ်တၢင်းၵတ်ႉၶႅၼ်ႇမေႃၽီသေ ၸွႆႈထႅမ်သူင်ပၼ်ၵွင်းမူးၼႆႉ ဢမ်ႇလႆႈၶႃႈ။ ယၢပ်ႇတၼ်းတၼ်းၼင်ႇၵဝ်ႇ။ ဢူၺ်းၵႃႈ ၵဝ်တေဢဝ်ပၢႆးပိင်ႇၺႃႇသေ ၶတ်းၸႂ်ၸူင်တူၺ်းၵႂႃႇ။ ပေႃးလႆႈမႃးသႅင်ႇၵိုင်ႇမိူင်းတႄႉ မႂ်းတေလႆႈၽႄပၼ်ၵဝ်ၼိုင်ႈၶိုင်ႈဢႃႈၼႃႈ။ ပေႃးမေႃၽီဢဝ်လႆႈသႅင်ႇၵိုင်ႇမိူင်းၼၼ်ႉ ၶႃႈဢမ်ႇလၢတ်ႈၼႄၶုၼ်ၼၢင်းၶႃႈ။ ၶႃႈတေၽႄပၼ်မေႃၽီၶိုင်ႈၼိုင်ႈၶႃႈလႄႈ။ ၵႂၢမ်းမႂ်းၼႆႉ ႁႂ်ႈမၼ်းပဵၼ်ၶေႃႈမၼ်ႈၵႅၼ်ႇၼႃႇၼႃႇ။ ၵဝ်တေဢမ်ႇဝူၼ်ႉသီႇဝူၼ်ႉႁႃႈသင်ဢေႃႈ။ ၵဝ်တေတႄႇၶမ်းလႆႈၵမ်းလဵဝ်၊ ၵဝ်တေတႄႇၶမ်းလႆႈၵမ်းလဵဝ် ၵမ်းလဵဝ်။ တူဝ်ယိင်းၶႃႈ ပဵၼ် 18 ၶူပ်ႇလႄႈ မႃးၵၢပ်ႈသွမ်းၶဝ်ႈၸဝ်ႈ။ Ishidaṃ paṇidhaṃ tuṃsaṃ khippamevaṃ samijjhatu. ႁႂ်ႈၵတ်းယဵၼ်သိူဝ်းသႃႇ ႁႂ်ႈယူႇလီမီးငိုၼ်း ႁႂ်ႈဢႃႇယုယၢဝ်းယိုၼ်း ႁႂ်ႈမီးၸိုဝ်ႈသဵင်လီ ၶိုၵ်ႉပိုၼ်းသေၵမ်းလူၺ်ႈတႃႉ။ ႁႂ်ႈမိူၼ်ၼင်ႇၵႂၢမ်းယွၼ်းသူးၸဝ်ႈႁေႃးဝႃႈသေၵမ်းၶႃႈ။ လွင်ႈတၢင်းဢၼ်ပဵၼ်ၶမ်ႈဝႃး တီႈၵွင်းမူးဝၢၼ်ႈမႂ်ႇၼၼ်ႉ မႄႈတၵႃႇႁဝ်းလႆႈငိၼ်းယဝ်ႉ။